ၼႆႉဢေႃႈၶႃႈ ၼႆႉၶႃႈၵေႃႈ လႆႈၽိတ်းတီႈဢၼ်ႁူႉလူႉတီႈဢၼ်ၸႅင်ႈဢၢင်ႈမႃးၵႂႃႇ ၶႃႈၸွင်ႇမႄႈသေႃး ၵူၼ်းၵျေႃႇၼွင်ႉဢၼ်ၶႃႈ ၸွင်ႇလႆႈႁဵတ်းၶေႃႈၵႂၢမ်းမၼ်းၶေႃႈတွၼ်ႈႁွမ် ၼေႃႈ ၼေႃႈ ဝၼ်းၼႆႉ ၸၢႆးၶႃႈလုင်းလႄႈၼေႃႈ ၶႃႈလၢင်း ၽၼ်ထိုင်တီႈသူၸဝ်ႈ ၶႃႈပွင်တၢင်းဝၢၼ်ႈတၢင်းႁိူၼ်းမႂ်ႇ တီႈၶႃႈယဝ်ႉၼေႃႈ လၢၼ်လုၵ်ႈၸၢႆးႁၵ်ႉတင်း ပေႃႈလေႃးမႄႈၸွင်ႇယႂ်ႇ ထိုင်တၢၼ်ႇထိုင်ၸၢၼ်ႇၼေႃႈ။ သင်ဝႃႈၼႆယဝ်ႉ ၵိုင်ႇတၢၼ်ႇၶႃႈလုၵ်ႈ တၵ်းလႆႈဢဝ်သေသွင်တႃတူၺ်းယွင်ႈ မိူဝ်ႈၼႆႉၼႃႇ ဢၼ်လင်လီႁိူၼ်းလူင် ပေႃးသႂ်ႇႁွင်ႈႁွင်ႈ မိူဝ်ႈၼႆႉ ပီႈၼွင်ႉၸဝ်ႈ ဢမၢတ်ႈတေမၼ်းတၢင်းၽီ လွင်ႈၵူၼ်းသူၼ်လူင် မူၼ်ႈလွင်ႈပျေႃႇ သင်သင်တေႃႇၶမ်း လုၵ်ႈၸၢႆးသူၸဝ်ႈႁဝ်း ၸၢင်ႈမႃးႁၼ်ၼေႃႈ။ ၸွင်ႇၶွပ်ႈၸႂ်ယဝ်ႉ ၽွင်းမိူဝ်ႈဢၼ်ပေႃးၵူၼ်းထဝ်ႈ မီးၵူၼ်းထဝ်ႈႁဝ်းၶႃႈ ပူၵ်းတင်ႈႁိူၼ်းတင်ႈယေး ပေႃႈလဵင်ႉမႄႈလဵင်ႉသထေး ထၢမ်ယွၼ်းၶဝ်ႈလေႃးငိုၼ်း ၼႆယဝ်ႉ ဢူႈထဝ်ႈမႄႈထဝ်ႈၸဝ်ႈ ၸင်ႇဝႃႈ ႁဵတ်းပဵၼ်ႁိူၼ်းလီ မီးမၼ်းၵႃႇလႃႇ ၶဵတ်ႇၶွင်ႇၶဵတ်ႇၶႃႈယဝ်ႉသေလႄႈ ၵမ်းၼႆႉ ၸွင်ႇလၢတ်ႈ ၸိုဝ်ႈတွၼ်ႈႁဝ်း ပျေႃႇမႃး ပျေႃႇမႃး မွၼ်းၵၢင်ၶိုၼ်း။ ယိၼ်းၸူမ်းၶွပ်ႈၸႂ်ၶႃႈ။ ၼေႃႈ ပေႃးၵူၼ်းထဝ်ႈ မီးၵူၼ်းထဝ်ႈၸဝ်ႈ သူၸဝ်ႈၶႃႈ မီးထဝ်ႈငိုၼ်းယဝ်ႉ ပွင်သၢင်ႈႁိူၼ်းလႄႈယေး ပေႃႈလဵင်ႉမႄႈလဵင်ႉသထေး ထုင်ႉမိူင်းဝၢၼ်ႈႁႆး ၸဝ်ႈႁဝ်းၶႃႈ ပူၵ်းတင်ႈႁိူၼ်းမႂ်ႇ ၼေႃႈ မိူဝ်ႈဝၼ်းၼႆႉ ၸူဝ်ႈႁဝ်းဢဝ်ၼွင်ႉၸၢႆးဢွၼ်ႇ ၸွင်ႇယႂ်ႇ သူၸဝ်ႈႁဝ်းၶႃႈ မႃးႁူႉၸၵ်းၵၼ် သူၸဝ်ႈႁဝ်းၶႃႈ မႃးႁူႉၸၵ်းၵၼ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ၵူၼ်းထဝ်ႈ။ သင်ဝႃႈၼႆယဝ်ႉ ၶမ်ႈၼႆႉ ပေႃးတၼ်းလၵ်းသူၺ်ႇ လုၵ်ႈၸၢႆးၶႃႈၼၼ်ႉ ၽၼ်လီလီ မၼ်းမိူၼ်မိူင်းၽီမိူင်းသၢင် မိူဝ်ႈၼႆႉ ဢမ်ႇမဝ်ဢမ်ႇမၢၼ်ႇ လႃးလႃး ယၵ်ႉၵႂႃႇယၵ်ႉမႃးၵေႃႈ ႁိုင်ဢၢၼ်ႇၸိုင်မႂ်ႇ လင်ယႂ်ႇလူင်ၸဝ်ႈႁိူၼ်းၸဝ်ႈယေး ၵေႃႈၵူၼ်းထဝ်ႈႁဝ်း ဢမ်ႇပၼ်ႁႂ်ႈမၼ်းႁိုင်မၼ်းဝႆႈၼေႃႈ။ ၼေႃႈ ပေႃးၵူၼ်းထဝ်ႈႁဝ်း ၶႃႈမီးၼမ်ႉၸႂ်ႁၵ်ႉ လုၵ်ႈမီးမႃးယႃႉ ၸွႆႈမႃးမိူဝ်ႈယၢမ်းတုၵ်ႉယၢမ်းမႆႈ ဢၼ်လုၵ်ႈမီးၸဝ်ႈၶႃႈ ၶႂ်ႈလႆႈပူၵ်းတေပၼ်ၵူႈလၢႆလၢႆ။ ၼေႃႈ ၼေႃႈ တေမႃးလုၵ်ႈယိင်းလႄႈၼေႃႈ လုၵ်ႈၸၢႆး ၵူႈပၢႆးၸဝ်ႈႁဝ်းၶႃႈ ၸွမ်းဝတ်ႉၸွမ်းလၵ်း ဢေႃး လၵ်းၵၢၼ်ၸဝ်ႈႁဝ်းၶႃႈၼႆႉ ၵူၺ်းဝႆႉပၼ်ႁႂ်ႈမၼ်း ၵၢၼ်ၵၢၼ်ၼႃႈႁေႃၼႃႈႁိူၼ်းၼႃႈယေး ၵၢၼ်ႁၵ်ႉၼိူဝ်မႃးယႃႉလုၵ်ႈမေး ၵေႃႈၶၢမ်ႇၸဝ်ႈဢၼ်ၵွႆ ၸႂ်ၸဝ်ႈႁဝ်းၶႃႈၼေႃႈ ပီႈမႃးၸွႆႈ လႅမ်သဵင်ႈတၢင်းလႆႈ ၸႂ်ၸဝ်ႈႁဝ်းၶႃႈ တိုၼ်းမႃးဢမ်ႇၸွႆႈ။ သၢၼ်း ဢၶၢၼ်းမႃးပေႃးႁိုင် ဢမ်ႇတွၼ်ႉထိုင်သေ ၽိတ်းၽိတ်းမေႃးမေႃး ၽွမ်ႉၵၼ်ပိၵ်ႉၸႂ်ပိၵ်ႉၶေႃး ၼႆၼေႃႈ လၢတ်ႈသူၺ်ႇသၢင်ႇ ႁိုဝ်တွၼ်ႈၼွၼ်းႁၼ်ၼေႃႈ။ တူၺ်းၶႃႈလူးၼေႃႈ ၸိူဝ်းပီႈၸိူဝ်းၼွင်ႉတၢင်း သဵင်ႈဢိူဝ်ႈၸဝ်ႈ မေႃႁၵ်ႉတဵမ်ၵေႃႉပၢႆ ၵေႃႉငဝ်ႈၵေႃႉလိုဝ်း ၵူႈဝၼ်းၵူႈၶိုၼ်း ၵေႃႈၵူၼ်းထဝ်ႈႁဝ်း ပၼ်ႁႂ်ႈမၼ်းဝႆႉ ဢေႃႈ ၵူႈဝၼ်းၵူႈၶိုၼ်း ၵေႃႈၵူၼ်းထဝ်ႈႁဝ်း ပၼ်ပိူၼ်ႈထုင်းလႆႈ။ ၼေႃႈ ၼေႃႈ ၸဵမ်ၼႃႈ မႄႈၵူၼ်းၶဝ် သမ်ႉပေႃးလႆႈပဵၼ်မႄႈပႃႈမႄႈၼၢႆး ၵေႃႈႁႂ်ႈပၼ်လိုၼ်းႁူႉ တိုၼ်းမႃးမေႃၵွင်လွင်း ႁူမ်ၸွမ်းမႄႈၵူၼ်း ၶဝ်ပဵၼ်ငဝ်ႈယႂ်ႇ ထိုင်တီႈၵူၼ်းၶဝ်ႁဝ်းၶႃႈ ဢဝ်လုၵ်ႈမေးၵေႃႉမႂ်ႇမႂ်ႇ ၼႆၵေႃႈ ၶမ်းမႄႈၶႂၢင်းပၼ် ထိုင်တီႈၶမ်းပေႃႈၵူၼ်းၶဝ်ႁဝ်းၶႃႈ ဢဝ်လုၵ်ႈမေးၵေႃႉမႂ်ႇမႂ်ႇ ၼႆၵေႃႈ ၶမ်းမႄႈႁဝ်းၶႃႈ ၶႂၢင်းပၼ်ၶႃႈၼေႃႈ။ သင်ဝႃႈ ၼႂ်းယဝ်ႉ ၵိုင်ႇတၢၼ်ႇ ဢူႈထဝ်ႈႁဝ်းၶႃႈ ဝႆႉၸဵမ်ၵႃႈၶၼ် ၼၼ်ႉမႆႈႁႅင်း မီးပဵင်းသုမ်းၸႂ် ဝၼ်းလႂ်ၵေႃႈ ဢမ်ႇတွၼ်ႉပၼ်ၽူဝ် မီးၶီမီးမွင်လႃးလႃး သမ်ႉမႃးပေႃႈထဝ်ႈၵႂႃႇပႆ ႁိူဝ်းလူင်ဢႃးလႃး ၽႅဝ်မႃးၵေႃႈ တိုၼ်းၸွႆႈပၼ်ဝႆႉႁႅင်းၸႂ် ၵႂႃႇႁိူဝ်းလူင်ဢႃးလႃး ၽႅဝ်မႃးၵေႃႈ တိုၼ်းၸွႆႈႁႅင်းၸႂ်။ ၼေႃႈ ၼေႃႈ ၶမ်းမႄႈၵူၼ်း ထဝ်ႈပဵၼ်ငဝ်ႈႁေႃငဝ်ႈႁိူၼ်း ၸဝ်ႈႁဝ်းတႄႉ လွမ်ဝူၼ်ႉႁိုဝ်ဝႃႈ ၸဝ်ႈၽူဝ် ႁၢင်ႈမၼ်းလႆႈတဵမ်လွင်ႈမဝ် လဵင်ႉၼေႃႈ လွင်ႈၼၵ်း လွင်ႈၵၢၼ်ၶဝ်ႈၽၵ်းၵေႃႈ ပိူင်ၼိုင်ႈ၊ ၵၢၼ်ၼႃႈႁေႃၼႃႈႁိူၼ်းၵေႃႈ ပိူင်ၼိုင်ႈ၊ ၵၢၼ်ၼႃႈဝၢၼ်ႈၼႃႈမိူင်းၵေႃႈ ပိူင်ၼိုင်ႈ၊ တီႈပိုင်ႈၽႂ်ၵေႃႈ မၼ်းယၢပ်ႇၸႂ်ဝႆႉဢိတ်းဢိတ်း။ ၼႆယဝ်ႉ သမ်ႉမႃးၸႂ်ဢွၼ်ႇ ပေႃးၵူၼ်းမၼ်းထဝ်ႈ ၶႂ်ႈမူၼ်ႈ ၶႂ်ႈပျေႃႇ ၶႂ်ႈၵေႃႇ ၸိူင်ႉၼႆၵေႃႈ မႄႈထဝ်ႈဢမ်ႇလႃႇ ၶႂ်ႈၵႃႈၵႃႈ ၶႂ်ႈလီလီ ၶႂ်ႈတီတီ ၵၢၼ်ၼႃႈႁိူၼ်း ၶႂ်ႈဢဝ်ၵမ်ႉၸႂ် ပေႃးၵူၼ်းထဝ်ႈပျေႃႇလႃႇ ၸိူင်ႉၼႆၵေႃႈ မႄႈဢမ်ႇဝႃႈ ၼေႃႈ ၸွႆႈဢဵၼ်ၸွႆႈႁႅင်း ၼင်ႇပၼ်ၵေႃႈ ႁဵတ်းသိုဝ်ႈ။ ၼေႃႈ ၼေႃႈ ၸိူဝ်းပီႈၸိူဝ်းၼွင်ႉဢိူၺ်း ၸဝ်ႈသူၸဝ်ႈႁဝ်း ယၢမ်ႈၵႂႃႇတူၺ်းလူးၼေႃႈ မိူဝ်ႈယၢမ်းၶမ်ႈလိုင်း ၼမ်ႉမႃးလိုင်းႁူဝ်ႁၢႆ ၼမ်ႉၼၢႆးႁူဝ်လူင် တီႈၼႂ်းၸုမ်းၶွင်ၸမ်ၵူႈၽႅၼ်ႇၼႃႇ လွင်ႈယၢမ်ႈၵႂႃႇတူၺ်းၵွၼ်ႇၼေႃႈ ၼေႃႈ သူၸဝ်ႈႁဝ်းၶႃႈၼေႃႈ ၸႂ်မႄႈၵူၼ်းထဝ်ႈႁဝ်း ၽၢတ်ႇပဵၼ်ၵႅၼ်ႇ ၵုၺ်ႇတွၼ်းပၼ်ႁႂ်ႈမၼ်းႁိူဝ်ႈမၼ်းဝႆႈ ၵုၺ်ႇတွၼ်းပၼ်ႁႂ်ႈမၼ်းႁိူဝ်ႈမၼ်းဝႆႈ ၶႃႈၼေႃႈ။ သင်ဝႃႈၼႆယဝ်ႉ ပီႈၼွင်ႉႁဝ်းၶႃႈ တင်းသဵင်ႈၸဝ်ႈ ၼႆယဝ်ႉ ၸွင်ႇဝႃႈလႆႈႁွတ်ႈထိုင်ငဝ်ႈပၢႆပၼ်းထီးၶႃႈယဝ်ႉ။ ၵမ်းၼႆႉ ပေႃႈထဝ်ႈငဝ်းလႄႈ မႄႈထဝ်ႈဢွၵ်ႇ ၽွမ်ႉၸဵမ်မၼ်း မႄႈထဝ်ႈၶိူဝ်းၶဝ် ပေႃးပဵၼ်ၵူၼ်းမီးၵီႈၵိုဝ်း ဢႃႇယုဢသၢၵ်ႈပိူၼ်ႈၵေႃႈယၢဝ်းယိုၼ်း ငိုၼ်းၶမ်းပိူၼ်ႈမီးပဵၼ်ႁႃႈႁူၵ်းယွမ်ၼေႃႈ။ ပိူၼ်ႈတေဢမ်ႇၶီဢမ်ႇမေႃ မေႃယုမ်ႉမေႃၶူဝ် တၵ်းၶူဝ်တၵ်းမီး ႁဵတ်းပၼ်ႁိူၼ်းယေးလူင်မႂ်ႇမႂ်ႇ ဢႃႇၸီႇယႂ်ႇလူင်ၼႆႉ ပဵၼ်လွင်ႈၸႃႇၶမ်းလုၵ်ႈမႄႈပၢႆ ဢႃႇၸီႇယႂ်ႇလူင်ၼႆႉ ပဵၼ်မႃးၸႃႇတွၼ်ႈၶမ်းလုၵ်ႈမႄႈပၢႆလႄႈ။ ၼေႃႈ ၼေႃႈ မၢႆဝႆႉပဵၼ် ၵေႃႉလိုဝ်းၵေႃႉၶမ်း ၵေႃႉၵူၼ်းထဝ်ႈ ႁိုဝ်တွၼ်းပၼ်ႁႂ်ႈတူၵ်းၵူၼ်း ဝႆႉၸႂ်လုၵ်ႈမႄႈ ၵေႃႉၵူၼ်းထဝ်ႈ ႁႂ်ႈပေႃးမူၼ်ႈ ပေႃးမူၼ်ႈတူၼ်ႈႁေႃ တူၼ်ႈႁိူၼ်းတူၼ်ႈယေး ပီႈၼႆႉၵေႃႈ ၶိုၼ်းၸူးဢဝ်လွင်ႈၶဝ်ႈ လွင်ႈငိုၼ်းပၼ်လုၵ်ႈမႄႈသုမ်း ၸူးဢဝ်လွင်ႈၶဝ်ႈ လွင်ႈငိုၼ်းပၼ်လုၵ်ႈမႄႈသုမ်း။ ၼေႃႈ ၼေႃႈ ၸဵမ်ၼႃႈ ပႃႈလုင်းဢိူၺ်း ၽႂ်လႆႈႁၵ်ႉလႆႈတူၺ်းႁူႉ ၵေႃႈယွင်ႈဢမေႇၵူၼ်းထဝ်ႈႁဝ်း တီႈၶဝ် မေႃၽႃဝၢၼ်း ၵေႃႈမႃးပႃးတၢင်း မႄႈၵူၼ်းထဝ်ႈႁဝ်း ၵေႃႈပဵၼ်ၵေႃႉမိူဝ်ႈလႆႈပူၵ်းတၢင်းထီး ႁဵတ်း ထိုင်ၼႂ်းပီၵမ်းၼႆႉ ပေႃးဝႃႈမိူၼ်ပဵၼ်ၵူၼ်းၶဝ်ႁဝ်းၶႃႈ မီးလုၵ်ႈလၢၼ်ၼႂ်းပဵၼ်တီႈၼႂ်းဝၢၼ်ႈမိူင်း တီႈပဵၼ်တီႈၼိူဝ်ၼႂ်းမၼ်း ဢမ်ႇတေႃႇတေႃႇ ထိုင်တီႈၵမ်းၼႆႉ ၶမ်းပဵၼ်ၵူၼ်းၶဝ်ႁဝ်းၶႃႈ ပေႃးမူၼ်ႈမေႃပျေႃႇၼႂ်းတီႈၵူၼ်းၼမ်ၶႃႈယဝ်ႉ။ သင်ဝႃႈၼႆယဝ်ႉ တူၺ်းၵႂႃႇၶႃႈလူးၼႃႈ ဢၼ်ပိူၼ်ႈဝႃႈ ယႃႇဢဝ်ၼိုင်ႈၵမ်းၵမ်း ပေႃးယဵမ်ႈယဝ်ႉ တေပဵၼ်ပႅင်ႇငိုၼ်းပႅင်ႇၶမ်းမႃးၵွၼ်ႇ။ ၵမ်းၼႆႉ မႄႈထဝ်ႈဢွၼ်ႇ ၸဝ်ႈႁဝ်း တေဢမ်ႇၶီဢမ်ႇဝွၼ်ႇ ဢမ်ႇၶီဢမ်ႇဝွၼ်ႇ ၶႃႈဢမ်ႇလႆႈၶႂၢင်မၼ်းလူးၶႃႈ။ ဢမ်ႇၼၼ်ၵေႃႈ မႄႈၶႂ်ႈၵူႈဢုၼ်ႇၼႃႈ ၵူႈၵၼ်ၵူႈပေႃး ၽၢၵ်ႇၵေႃႈသိုဝ်ႉမႃးပၼ်ၼႆၼႃႇ။ မႃးထိုင်တီႈၵမ်းၼႆႉ ၽႂ်ၵေႃႈၶိုၼ်းဝႆႉၼိူဝ်ၵႃႈၶၼ် ၵေႃႈပဵၼ်မႄႈၵူၼ်းထဝ်ႈႁဝ်း လွင်ႈၶီလွင်ႈမဝ်း တီႈႁိုဝ်တွၼ်ႈဝၢင်းၽႃႈ ၵေႃႈဢၼ်ပႃးတၢင်းၼႃႈလူင်ၼႆႉ ႁဝ်းလူဝ်ႇပဵၼ်မႄႈၽႃႈၼႃႈ။ ၽႂ်ၵေႃႈ ပေႃးဝႃႈ ၵေႃႈဢၼ်ၼႃႈႁဝ်းၼႆႉ ပေႃးတၢၼ်ႇမိူၼ်မႄႈၽႃႈၼႃႈ။ ၼေႃႈ ၼေႃႈ ထိုင်တီႈၵမ်းၼႆႉ ၸိူဝ်းၸဝ်ႈႁဝ်း ၵူႈၵေႃႉၵူႈၵူၼ်း ၽၢၼ်ႇမႃးၵေႃႈ ပေႃးႁၢင်ႈထၢင်ႇၵေႃႈ ပဵၼ်မႄႈၸဝ်ႈ ၶႂ်ႈၵိၼ်ၼမ်ႉႁိုဝ်လႃႇၼေႃႈ ၶႂ်ႈၵိၼ်ၶဝ်ႈၼေႃႈ ၶႂ်ႈတိုဝ်းဢီႈသင် ၶႂ်ႈသုမ်းဢီႈသင် မႄႈၵူၼ်းထဝ်ႈႁဝ်း လၢတ်ႈမႃး လုၵ်ႈလၢၼ်ပိူၼ်ႈ ပေႃးလႆႈပဵၼ်ၸဝ်ႈလူတ်ႉၸဝ်ႈၵႃး ၵူႈဝၼ်းလႄႈၼေႃႈ ၵူႈဝဵင်းယၵ်ႉယဵင် ၵေႃႈလႆႈမီးတီႈတူၵ်းဢွၼ်ႇတူၵ်းဢွၼ်ႇ ပေႃႈၼွင်ႉၸၢႆးၶဝ် သွၼ်လႆႈပဵၼ်ၼၼ် ပဵၼ်ဝႆႉမႄႈၸဝ်ႈမႄႈၶုၼ် တႄႉၼေႃႈ။ သင်ဝႃႈၼႆ တူၺ်းၵႂႃႇလူးၼႃႈ ၵွပ်ႈပိူဝ်ႈမႄႈထဝ်ႈႁဝ်းၼႆႉ ယူႇၸွမ်းၵေႃႉထဝ်ႈငဝ်းၽႃႉ ၵႅၼ်ႇၵျၢမ်းမႃးမိူဝ်ႈဝၼ်းဢွၼ်ႇၼေႃႈ။ ၸွမ်းသွၼ်ၸိူဝ်းပဵၼ်လုၵ်ႈပဵၼ်လၢၼ် ဢမ်ႇပႆႇလႆႈမီးၵၢၼ်ဝၢင်းပၼ်ငိုၼ်းတွင်းၼေႃႈ။ မိူဝ်ႈပႆႇလႆႈမီးသေ ပႅတ်ႉသၢၼ်သႂ်ႇတဵမ်ၼႂ်းထူင် ၼႂ်းထူင်ၵေႃႈ ၶၢမ်ႇယၢမ်ႈပၼ်ဢလၢင်းၶၼ်ၼႄႇ။ ၼႆယဝ်ႉၵေႃႈ ပိူဝ်ႈမႄႈထဝ်ႈႁဝ်း ၶႃႈမီးၸႂ်မဵတ်ႉတႃႇ ဝႃႇသၼႃႇၼိူဝ် ၸႃႉပဵၼ်လုၵ်ႈၶၢၼ် လုၵ်ႈမိုဝ်းသိုပ်ႇဢွၼ်ႇသေလႄႈ ၸွမ်းၸွႆႈႁႅင်းၵၼ် ထိုင်တီႈၵမ်းၼႆႉ လဵၵ်ႉတေႃႇယႂ်ႇ ၽႂ်ၵေႃႈမႃးယိုၼ်ႈၼိူဝ်ၸဝ်ႈမႃးပၼ် ထၢၼ်ႈၼမ်ႉငိုၼ်း တေႃႇတေႃႇတွၼ်ႈတွၼ်ႈ ဢၵျွင်းမႄႈၵူၼ်းထဝ်ႈႁဝ်း တီႈပေႃးမီးလွင်ႈၶီမႃး။ ၼေႃႈ ၼေႃႈ ၵိုင်ႇႁူမ်ၸဵမ် ပေႃႈၵူၼ်းထဝ်ႈႁဝ်း ၵေႃႈၸူမ်းတီႈၸူမ်းဝႃႈ ႁၼ်ၼႃႈၼႃၸိူဝ်းလႆႈပဵၼ်လုၵ်ႈၼွင်ႉလႄႈၼေႃႈ တပႄး ၶွပ်ႈၸႂ်။ ႁၼ်ၼႃႈၼႃၸိူဝ်းလႆႈပဵၼ်လုၵ်ႈၼွင်ႉလႄႈၼေႃႈ တပႄး လႆႈမႃးႁွတ်ႈမိူင်းႁွတ်ႈၸႄႈၵေႃႈ ပေႃႈဢိူၺ်းၸဝ်ႈ ဢေႃႈ မႄႈၸဝ်ႈပဵၼ်ပေႃႈၵူၼ်းထဝ်ႈ ပဵၼ်မႄႈၵူၼ်းထဝ်ႈႁဝ်း မိူဝ်ႈႁဝ်းလႆႈမႃးလိုဝ်ႈသဝ်း ၵေႃႈႁိုဝ်တွၼ်းလိူင်ႇမႃးၵုင်ႇ ၽုင်မႄႈၵူၼ်းထဝ်ႈႁဝ်း လဵင်ႉႁဝ်းလူး တႄႇမိူဝ်ႈႁဝ်းလႆႈမႃးလိုဝ်ႈသဝ်း ၵေႃႈႁိုဝ်တွၼ်းလိူင်ႇၵုင်ႇ ၽုင်မႄႈၵူၼ်းထဝ်ႈႁဝ်း လဵင်ႉႁဝ်းလူးလႆႈၼေႃႈ။ သင်ဝႃႈၼႆ တူၺ်းၵႂႃႇၶႃႈလူးၼႃႈ မိူဝ်ႈၼႆႉ တီႈဢုတ်ႇထဝ်ႈၼႃႈ ၸဝ်ႈၼႃႈ ၶႃႈလူးသူးပၼ်လီလီၶႃႈၼႃႈ။ ႁႂ်ႈဢၼ်ပေႃးယၢၼ်တၢင်းၶီတၢင်းၽၢၼ် လႆႈဝႃႈ ပေႃးထဝ်ႈမေႃႁဵတ်းၵၢၼ် ၼႂ်းလုၵ်ႈမေးၵေႃႈ ဢမ်ႇႁႂ်ႈၽိတ်းထူၼ်ႈၶႃႈယဝ်ႉ။ ၼႃႈဝၢၼ်ႈၼႃႈသူၼ်ၵေႃႈ ဢမ်ႇႁႂ်ႈမၼ်းဢူၼ်မၼ်းပၼ်း။ ၸဝ်ႈႁဵတ်းၵၢၼ်ဢၼ်လႂ် ဢမ်ႇၸႂ်ႈဝႃႈ လိူၼ်ပီလႃးဝၼ်း ၸဝ်ႈႁဵတ်းဢဝ်ၸိူဝ်ႉဢဝ်ၽၼ်း ၽုၵ်ႇပဵၼ်ၸိုင်ႈတႆးၵေႃႈ ၸဝ်ႈႁဵတ်းၵၢၼ်ၽၼ်း ၽုၵ်ႇပဵၼ်ၸိုင်ႈတႆးၵေႃႈ ၼႆယဝ်ႉ မိူဝ်ႈၼႆႉ ၶႃႈလုၵ်ႈသူးၽၢၵ်ႇပၢၵ်ႇလႅင် ႁွင်ႉတဵမ်မႃးတီႈလုၵ်ႈတီႈလၢင်း ႁွင်ႉတဵမ်တီႈၶုၼ်တီႈၼၢင်း ဝႃႈၼိူဝ်တၢင်းမုင်း ဢေႃႈ ပေႃႈတၢင်းႁေႃ သွၼ်လိၵ်ႈတႆးၵေႃႈ ၸင်ႇႁႂ်ႈပေႃးလႆႈမေႃၸႅင်ႈလႅင်း တီႈဢၼ်ပေႃႈၼွင်ႉမႄႈႁဝ်းၶႃႈ မီးၼမ်ႉၸႂ်ႁၵ်ႉပႅင်းၼႆႉ ယႃႇပေႁႂ်ႈလူင်ယွမ်း။ သမ်ႉသုၵ်ႈသွမ်ႈသွႆႈ ယွႆႈပၼ်ၵေႃႈ လီတေႃႇသႅၼ် သမ်ႉၵေႃႈမီးမႆႈမီးၶႃႈယဝ်ႉ။ သင်ဝႃႈၼႆ ဢုတ်ႉထဝ်ႈၶႂ်ႈၼႃႇ ႁႂ်ႈပေႃးပဵၼ်ႁိူၼ်းလီ ႁိူၼ်းငိုၼ်းႁိူၼ်းၶမ်း လီဢၼ်ဢုတ်ႉထဝ်ႈႁဝ်း တမ်းႁႂ်ႈပေႃးၽုတ်းႁၼ်ဢုမ်ႈသႅင်ၼႃႇ ပေႃးၵူၼ်းထဝ်ႈႁဝ်း တေထႅင်ႈလင်ၼိုင်ႈ ယႃႇပေမီးၶီမီးလႅင်ၼႃႇၼႃႇ။ သမ်ႉမႃးလင်ၼႆႉ ၶႃႈၽႅဝ်တူၵ်းမႃး လင်သွင်ၵေႃႈ တေဢၢၼ်းပႃး လင်သၢမ် တေၶႃႈၶႃႈ တေၽိတ်းပႃး ၸၢင်ႈတေႁွင်ႉမႃးထိုင်ၼႃႇ။ ၼႆႉ ပေႃးထဝ်ႈၼၢင်းၽႃႇႁဝ်းၶႂ်ႈၼေႃႈ ၵိုင်ႇတၢၼ်ႇလၢတ်ႈပၼ်လုၵ်ႈၸၢႆး ၶမ်းမိူင်းဝၼ်းၼႃႇ သႃႇလၢၼ်လုၵ်ႈလၢၼ် ၶမ်းဝၼ်းပႆႇပေႃးႁိုဝ် ႁိုဝ်ၼႃႇ ဝၼ်းၼႃႇ မိူဝ်ႈဝႆႉ ၶိုၼ်ႈၸိူင်ႉၶိုၼ်ႈၼႆႉ ၵေႃႈႁဝ်းၶႃႈလၢတ်ႈၼႆႉၵေႃႈ ၸူမ်းတီႈၸူမ်းဝႃႈ လင်ၼႃႈၼႆႉၵေႃႈ ၸၢႆးၶႃႈၶႄႇထၢင်ႇၼႆႉ ၶႂ်ႈယွၼ်း ၵိူတ်ႇၼႂ်းပႃႇတွၼ်ႈၸိူဝ်းပီႈၸဝ်ႈႁဝ်းၶႃႈ တင်းသဵင်ႈၸဝ်ႈ တဵမ်မႃးလႆႈပဵၼ်ၽွၼ်းလီ ၸဝ်ႈတဵမ်ၶႃႈ တဵမ်ၼႃႈတဵမ်တႃႁဝ်းၶႃႈ ဝႃႈလႆႈယိုၼ်ႈပၼ်သီငိုၼ်း ႁႂ်ႈၵေႃႈထႅင်ႈၶိုၼ်းလႄႈ ၵူႈၽၢႆႇၽၢႆႇ ၵမ်ၵႆႇပၼ်ၵူႈၵေႃႉလႄႈၼေႃႈ ၵူႈၵူၼ်း ႁႂ်ႈပေႃးဝၼ်းဝၼ်းလႆႈထႅင်ႈသႃႇဝေးၼႃႇၶႃႈ ပႆၶႃႈၼေႃႈ။ သင်ဝႃႈၼႆ တူၺ်းၵွၼ်ႇၼႃႇ မိူဝ်ႈၼႆႉ ၵွၼ်ႇထဝ်ႈၼၢင်းၽႃႇ မႄႈထဝ်ႈသႅင်ၶိူဝ်း တၢင်းသိုဝ်ႈသူၸဝ်ႈၼႆႉၵေႃႈ တဵမ်လီ တၢင်းၶီဢမ်ႇတွၼ်ႉထိုင်တူဝ်ၶႃႈၼေႃႈ။ မိူဝ်ႈၼႆႉ တေဝႃႈသူဝႆႉပၼ်ႁႂ်ႈ ၵွၼ်ႇထဝ်ႈမႄႈထဝ်ႈ တၢင်းလုၵ်ႈသိုဝ်ႈၼေႃႈ တၢင်းယုမ်ႇတၢင်းၶူဝ် ပဵၼ်သႂ်ဝၼ်းၶိုၼ်းၶႃႈ။ တေဝႃႈသူၽၢၵ်ႇပၢၵ်ႇပၼ် ႁႂ်ႈသူၸဝ်ႈယူႇလီမီးငိုၼ်း သီႇရိသူၸဝ်ႈ ပေႃးၽၢင်မႃးထမ်းၶိုၼ်း ယႂ်ႇတၼႃႇ သႅင်လဵၵ်းၶမ်း သမ်ႉၽုၵ်ႇငဝ်ႈလေႃးပႆလႄႈ။ ၼႂ်းမိူဝ်ႈၼႆႉ လၢတ်ႈပၼ်လုၵ်ႈၸၢႆး ပေႃႈလေႃးမႄႈႁဝ်းၶႃႈ တင်းသဵင်ႈၸဝ်ႈ ပေႃးၶၢမ်ႇဝၢင်း ပဵၼ်တၢင်းလွင်ႈဢူၼ်ႈဢၢႆ သေလႄႈမႃး ပဵၼ်လႄႈ ပီႈၼွင်ႉႁဝ်းၶႃႈတူၺ်း ဢၼ်တူၺ်းႁႂ်ႈပေႃးၵႂႃႇပဵၼ်ပီမႂ်ႇၵွၼ်ႇ ႁႂ်ႈပေႃးၵႂႃႇပဵၼ်ပီမႂ်ႇ။ ၼေႃႈ မၼ်းၵေႃႈ ၼႂ်းႁူင်ၸဵမ် ပေႃႈၵျွင်းမႄႈၵျွင်း တႃႇဢၼ်လႆႈမႃး မိုဝ်းၵႅင်မိုဝ်းႁူင် ၶဝ်ႈၽၢၼ်ႇလႆႈ ၵႂၢမ်းတၢၵ်ႇလႆႈ တၢင်ႇၶူၼ် ၸွမ်းႁူင်ၸဵမ် ၸၢမ်ႇၼုမ်ႇ ပီႈၼွင်ႉႁဝ်းၶႃႈ မိုဝ်းၵႅင်ၶဝ်ႈၽၢၼ်ႇလႆႈ ၵႂၢမ်းတၢၵ်ႇၵိၼ် တၢင်ႇၶူၼ် ယၢမ်းတႃႇသူၼ် ပၼ်ၵႃႈၵမ်းလႆႈ သူၸဝ်ႈႁဝ်း ဢဝ်ပႆယဵၼ် ဢဝ်ၶႃႈၼေႃႈ။ သင်ဝႃႈၼႆ တူၺ်းၵၼ်လူးၼႃႈ ၵမ်းၼႆႉ တူၺ်းၵၼ်ၼႆႉ ၸိူဝ်းဢၼ်ပဵၼ်ဝေႇယႃႇဝိတ်ႉၸႃႇ ၸိူဝ်းဢၼ်လႆႈမႃးၸွႆႈထႅမ် ၸဝ်ႈတႃႇၼႁဝ်းၶဝ် ပေႃးပဵၼ်ႁိူၼ်းလီ ႁိူၼ်းငိုၼ်း ႁိူၼ်းၶမ်းၶႃႈၼေႃႈ။ သူင်ႇၶွပ်ႈၸဝ်ႈဝေႇယႃႇဝိတ်ႉၸႃႇ ဢၼ်လႆႈၸွႆႈထႅမ် ၸဝ်ႈတႃႇၼႁဝ်းၶဝ် ႁဵတ်းပဵၼ်ႁိူၼ်းသႅင် ႁိူၼ်းငိုၼ်း ႁိူၼ်းၶမ်း သူၸဝ်ႈၶူဝ်ဢဝ် ၽၵ်းလီၽၵ်းဝၢၼ် မႃးတမ်းႁႂ်ႈသိုဝ်ႈ ပီႈၸိူဝ်းၼွင်ႉ ယွၼ်းလႆႈၸႃႉၵိၼ်ၼႃႇ။ ၼႆယဝ်ႉ သမ်ႉမႃးမိူဝ်ႈၼႆႉ ၶႃႈလုၵ်ႈဢမ်ႇႁူႉဢမ်ႇၵွင်ႈ ဢယွင်ႇလွင်ႈတၢင်းယႃႉ သမ်ႉမႃးလုၵ်ႈၵႂႃႇလၵ်ႉၽေႃႇ ၵႂၢမ်းပျေႃႇတွၼ်ႈၸိူဝ်းပီႈၼွင်ႉတင်းသဵင်ႈ ဢမ်ႇထုၵ်ႇၼႆၵေႃႈ ယင်းယႃႇပေႁႂ်ႈၽိတ်းသဵင်ႈႁဵဝ်ႈသဵင်ႈ ၸဝ်ႈတႃႇၼၵၢမ်ႇၵႃႈၽုင်မိၼ် ယွၼ်းဝႆႉပဵၼ်ပီမႂ်ႇ ဢၼ်လႅင်းၼွၼ်းတီႈတွင်း ၶႃႈလွင်ႈယိုၼ်ႈပၼ်ၸွင်ႇ ႁုင်ၶဝ်ႈၽၢၵ်ႇဢၼ်တၼ်း ယိုၼ်ႈပၼ်။ ၼေႃႈ ၼေႃႈ ပဵၼ်ပီႈပဵၼ်ၼွင်ႉႁဝ်းၶႃႈ ပေႃးလၵ်းမိူင်းထုင်ႉမိူင်းပီလႆႈၶႃႈ။ ပဵၼ်ပီႈပဵၼ်ၼွင်ႉႁဝ်းၶႃႈ ပေႃးလၵ်းမိူင်းထုင်ႉမိူင်းပီလႆႈၶႃႈ။ ဢၼ်လႆႈမႃးႁိုဝ်ႁူဝ် ၶဝ်ႈၽၢၵ်ႇလႆႈၵွၼ်ႇတၵ်းလႆႈ။ ႁၢင်ႈယၢမ်း ဢၼ်ၼႆႉလႆႈမႃးႁၢင်ႈဢဝ်ပုၼ်ႈၽွၼ်း ၵူၺ်းၵူႈလွင်ႈၶဝ်လႄႈၼေႃႈ လွင်ႈၽၢၼ်ႇၼႆႉမၼ်းဢမ်ႇတေႃႇတေႃႇ သူၸဝ်ႈႁဝ်းၶႃႈၼေႃႈ ၶိုဝ်းမိူဝ်ႈတၢင်းမူၼ်ႈတၢင်းယွၼ်ႇ ဝၢင်းၼႆႉၵၼ်ယဵၼ်ၶႃႈ။ သင်ဝႃႈၼႆၵေႃႈ တူၺ်းၵၼ်ယူႇၼႃႇ ယႃႇလိၸႃႉ ႁဵတ်းပၼ်ၸဝ်ႈတႃႇၼႁဝ်းၶဝ်ၼေႃႈ ဢမ်ႇၼၼ် တေၵိၼ်တၢင်းသဝ်း ပဵၼ်ၶေႃႈႁူၵ်းလဵၼ်ႈလဝ်ႈ တၢင်းယၢမ်းၵူၼ်းၶိုၼ်းၶႃႈ။ ဢၼ်ပီႈၼွင်ႉႁဝ်းၶဝ် လႆႈဢဝ်ၸႂ်ငိုၼ်းၸႂ်ၶမ်း မႃးတၢင်းပၼ်ၽၵ်းလီၽၵ်းဝၢၼ်ၼေႃႈ တႃႇသူၼ်ႇၼွင်ႉမိူင်းႁႆးမိူင်းၵၢၼ် မႃးၵိၼ်ၸိမ်းတူၺ်း ဢၢႆႈႁွမ်ဢၢႆႈမူၺ်းၼႆႉၵေႃႈ တၢၼ်ႇလၢၼ်လုၵ်ႈၸၢႆး ဢၼ်သူၸဝ်ႈမူႇႁွတ်ႈဝဵင်းၽီယဝ်ႉၼႃႇ။ ဢေႃႈ ၼေႃႈ လီယဝ်ႉႁိုဝ် တွၼ်ႈၵႃႈ ၶဝ်ၽၵ်းၸဝ်ႈၼႃႇ ၸွႆႈဢၼ်ၼႆႉ ၸၢင်ႈလႆႈပႆ ၸွႆႈပႃးလွင်ႈႁိုဝ်လွင်ႈမူၼ်း ၼွင်ႉၸၢႆးၶဝ် ဢူၼ်ႈဢူၼ်ႈၵႆၵေႃႈ ပေႃးပေႁၢႆၶႅၼ်း ဢၼ်လူႉၵူႈသူယႂ်ႇလူင် ၸဝ်ႈႁဝ်းၼႆႉ ၼွင်ႉၶၢဝ်တႅၼ်းဝႄႈ ၽၢၵ်ႇဢိူဝ်ႈၸဝ်ႈမီးတႅၼ်းလႄႈ။ ၼေႃႈ ၼေႃႈ တဵမ်လွင်ႈၵူၼ်းလွင်ႈၶိုၼ်ႈလႄႈ ၼေႃႈ လွင်ႈၼႆႉ ယိၼ်းလွင်ႈယၢၼ် ႁႂ်ႈသူၸဝ်ႈ ၶႃႈၸဵဝ်းၶိုၼ်ႈထႅင်ႈ ၵူႈၵူၼ်းၵူႈၼၢင်း ၶွပ်ႈၸႂ်ယဝ်ႉ ၸိူဝ်းပေႃႈတၢင်းမႄႈတၢင်း ၵူႈၵေႃႉၵူႈၵူၼ်း ဢမ်ႇမႆႈဢမ်ႇငၢမ်း ယူႇၼႂ်းၵေႃႉၸိူဝ်းၸဝ်ႈသူၸဝ်ႈႁဝ်း ၸွႆႈၵၼ်ၵူၺ်းႁူမ်ႈၶဝ်ႈၽၵ်း ႁူမ်ႈၸဵမ်ၸၢင်ႈၵေႃႈ ဢဝ်လွင်ႈမဝ်လႄႈ ၼွၼ်းလွင်ႈၼၼ်ႉ ၽၵ်းသူၽၢၼ်ႇမႃးၵေႃႈ ၸိုင်ႁႂ်ႈသူၸဝ်ႈၵေႃႈ လႆႈယူႇမူၼ်ႈယူႇပျေႃႇ တင်းၵူၼ်းတင်းၵေႃႉ ၶႃႈၼေႃႈ ၶႃႈၼေႃႈ။ သင်ဝႃႈၼႆယဝ်ႉ တွၼ်ႈတႃႇယႃႇ ဢိၵ်ႇသႃႇႁဝ်းၶႃႈတႄႉၼႃႇ ပေႃးၶႃႈတေသူးပၼ်ၼိုင်ႈၶိုၼ်း လူဝ်ႇပီႈၼွင်ႉႁဝ်းၶဝ် ဝႃႈထိုင်ဢၼ်ၼၼ်ႉ သမ်ႉမီးၵဝ်ႈၼေႃႈ။ ပေႃးမိူဝ်ႈလၢတ်ႈထိုင်ၼွင်ႉၶႃႈ တေၶၢၼ်ႉၵႂၢမ်းထိုင် ၶၢၼ်ႉၸိုင် ၵူၼ်းပီႈၵူၼ်းၼွင်ႉႁဝ်းၶဝ် မီးသေၵူၼ်းႁဝ်း လွင်ႈမဝ်မႃးၸွႆႈသၢင်ႈ လိူဝ်ပီႈသူင်ႇသူင်ႇၵႂၢမ်းၼၼ်ႉလႄႈ။ ၼေႃႈ ၼေႃႈ ၶိုဝ်းႁူမ်ႈမႃးၸဵမ် မႃးၵေႃႈမႃးၸွႆႈဢဵၼ် ၸွႆႈႁႅင်း ၸွႆႈၶဝ်ႈလႄႈၼေႃႈ ၸွႆႈငိုၼ်း ၶမ်ႈၶိုၼ်းၼႆႉ ၸူမ်းႁူမ်ႈၸဵမ် ပီႈၸဵမ်ၼွင်ႉႁဝ်း ၶၢမ်ႈဝၼ်းထုၵ်ႇၼႆႉလႄႈ ၶိုၼ်းႁူမ်ႈၸဵမ် ပီႈၸဵမ်ၼွင်ႉႁဝ်း တွၼ်ႈပၼ်ၸဵမ်ငိုၼ်းမၼ်းငိုၼ်း ၶႄႇဝၢင်းၸွႆႈထႅင်ႈ။ ၼေႃႈ ၼေႃႈ ၶိုၼ်းႁူမ်ႈၸဵမ်ၵေႃႉႁၵ်ႉလႄႈၼေႃႈ ၵေႃႉပႅင်း ၵေႃႉဢၼ်ၸွႆႈဢဵၼ်ၸွႆႈႁႅင်း လုၵ်ႈၸၢႆးၶဝ် မႃးၼႂ်းၸွမ်းပီႈၸွမ်းဝႃႈ လုၵ်ႈဢွၼ်ႇၼႆႉ မိူဝ်းၼႃႈ ၸိုင်ၼႆႉ သူၸဝ်ႈၶဝ် ပေႃးလႆႈမိူၼ် ပေႃႈလဵင်ႉမႄႈလဵင်ႉ သထေးၸဝ်ႈႁိူၼ်းပႆ ၼေႃႈ လုၵ်ႈဢွၼ်ႇၼႆႉ မိူဝ်းပႃးတၢင်းၼႃႈ သူၸဝ်ႈၶဝ် ၶႂ်ႈၼႃႈ ၸိုင်ၼႆႉ ပေႃးလႆႈပဵၼ် ပေႃႈလဵင်ႉမႄႈလဵင်ႉ သထေး ၸိူင်ႉမိူၼ်ၸဝ်ႈႁိူၼ်းပႆ ၸွင်ႇယႂ်ႇလႃႈၼွင်ႉသူၼႆႉ တေႁႂ်ႈမၼ်းလုတ်ႈမၼ်းႁၢႆ ၶႃႈၼေႃႈ။ သင်ဝႃႈ ၼႂ်းယၢမ်းမိူဝ်ႈၼႆႉ ၶႃႈၼွင်ႉၶဝ်ၸႂ် ႁူမ်ႈသေမၼ်းၸဝ်ႈ ပီႈၸၢႆးသေႃး မိူဝ်ႈသဝ်းသၼိမ်းပၢင်လူင်ၼေႃႈ ထုၵ်ႇဢဝ်ၶိုၼ်းလူင်ၼႂ်းႁူဝ်ဝၢၼ်ႈမႃး တဵမ်ပႃးပဵၼ်ႁႃႈႁူၵ်းသႅၼ်ၼေႃႈ ဢဝ်ၸႂ်ၵၢၼ်လႅင်ၵၢၼ်ၵဝ်ႇ လႅပ်ႈလူင်းသႂ်ႇဝႆႉၼႂ်းထူင်ၼႂ်းၶွင်ႁဝ်း ၵႃႈၵူဝ်ပိူၼ်ႈလူၺ်ႈႁၼ်လႄႈ။ ၶိုၼ်းၵႃႈႁွင်ႉတဵမ်ၸဝ်ႈၸၢႆးၸဝ်ႈႁဝ်းၶႃႈၼေႃႈ သဝ်းထုင်ႉမိူဝ်ႈဝၼ်း ဢေႃႈလႄႈ မိူဝ်ႈဝၼ်းၶမ်ႈ ယုၵ်ႉမိူဝ်ႈတၼ်းၼႆႉ ၸဵမ်မိူဝ်ႈဝၼ်းမိူဝ်ႈသိုၼ်း ယုၵ်ႉဢဝ်ၸဵမ်ၶဝ်ႈ ၸဵမ်မိူဝ်ႈလင်ၸွမ်း ၸွႆႈထႅမ်။ ၼေႃႈ ၼေႃႈ ၸွမ်းၸဝ်ႈၶႃႈ ၽွင်းမိူဝ်ႈၸဝ်ႈၶႃႈမႃး ၸွႆႈယဵၼ်လႄႈၼေႃႈ ၸွႆႈႁႅင်းထႅမ်တူၺ်း ႁႂ်ႈပေႃးလႆႈႁွမ်လႆႈၵူၺ်း ၵူႈတၢင်းၵူႈတၢင်း ၶွပ်ႈၸႂ်ၶွင်ၸဝ်ႈၵူႈမူၼ်ႈ ပေႃးသၵ်း ပီႈဢၢႆႈပီႈၼၢင်း ၵူႈၵေႃႉၵူႈၵူၼ်း ၵူႈၽၢႆႇၽၢႆႇ ဝၢႆးပၼ်ၵူႈၵူၼ်းလႄႈၼေႃႈ ၼိုင်ႈၵူၺ်း ႁႂ်ႈပေႃးၶႅမ်ႉၸွႆႈဢွၼ်တၢင်း ၼိုင်ႈၸူဝ်ႈ ၵမ်းၶႃႈၼႃႈ။ ၼွၼ်းၼွၼ်းၸူမ်းယဝ်ႉၶႃႈၼႃႈ သူၸဝ်ႈၵႂႃႇမႃးၼွၵ်ႈတၢင်း ၼႂ်းၵႃႈသၼ်ႇၵေႃႈ ပႄႇႁႂ်ႈမၼ်းၶႂၢင်ႉၼႂ်းၶၼ် ႁႂ်ႈပေႃးလႆႈလမ်ၵူႈဝၼ်းၵူႈၶိုၼ်း ယိုၼ်ႈပၼ်ၼႂ်းၸိူင်ႉၼိုင်ႈမၢင် ႁႂ်ႈသူၸဝ်ႈပေႃးလႆႈၶိုၼ်းၼိုင်ႈၵႃး ၶႅမ်ႉမႃးၼိုင်ႈမၢင် ႁႂ်ႈသူၸဝ်ႈပေႃးလႆႈပဵၼ်ၼိုင်ႈၽွင်ၼိုင်ႈၶႆႈ ႁႂ်ႈမိူၼ်ၵေႃႉၸႂ်ဢွၼ်ႇသူဝႆႉသေၵမ်း။ ၼေႃႈ ၸင်ႇႁႂ်ႈပေႃးလႆႈမိူၼ်သၽႃႇၼေႃႈ ၸႂ်ၶႃႈတမ်း ယိုၼ်ႈပၼ်ပီႈပၼ်ၼွင်ႉႁဝ်းၶႃႈ တင်းသဵင်ႈၼေႃႈ။ ၸင်ႇႁႂ်ႈပေႃးလႆႈမိူၼ်ၼွင်ၽၢၵ်ႇမိူၼ်ၸဵမ် ၸင်ႇႁႂ်ႈပေႃးလႆႈမိူၼ်ၸဵမ်ဝၢၼ်ႈၸဵမ်ၸဵမ် တမ်းဝႆႉပၼ်ပီႈပၼ်ၼွင်ႉ ၵူႈလႄႈ သေယဝ်ႉၼေႃႈ ၵိၼ်ယုၵ်ႉ ၵိၼ်ယုၵ်ႉ ၵူႈၵၼ်လႄႈၵၼ်ၼေႃႈ။ သင်ဝႃႈ ႁႂ်ႈယွၼ်းတူၺ်းၵႂႃႇ ၼႂ်းၼႃႈမိူဝ်ႈၼႆႉ ၶႃႈၼွင်ႉၶွပ်ႈၸႂ် ၶွပ်ႈၸႂ်မၼ်း ပီႈၶုၼ်ၸၢႆးသေႃး သိုဝ်ႉၶွပ်ႈၸႂ်မၼ်း ၸဝ်ႈၸၢႆးဢေႃႈၶႃႈ သေလႄႈ ဝေႇတၵႃႇ ၶွင်ပႃႈပီႈၸဝ်ႈၸၢႆး မွၼ်းၽွၼ်းၵေႃႈ ပဵၼ်ပီႈသၢင် မိူဝ်ႈတႃႇယၢမ်းဢၶၢၼ်း ၼႃႇမႄႈယႂ်ႇသၢင် ပဵၼ်ၸဝ်ႈၼေႃႈ ၶုၼ်ပဵၼ်ၸဝ်ႈၶုၼ်။ မႃးယဝ်ႉ မိူဝ်ႈၼႆႉ လႆႈဝႃႈ လၢၼ်ဢွၼ်ႇလၢၼ်သူၺ်ႇ ၼွင်ႉၸၢႆးသၢင်ႇမီး ၵႃႈမိူဝ်ႈၸဝ်ႈမီးပုၼ်ႈ မႃးၶဝ်ႈၸၢႆး မႃးၶဝ်ႈႁၼ်ႁၼ် ပဵၼ်ပီႈလႄႈၵႄႈၵွႆး ဢၼ်ဝႆႉၼွင်ႉၸၢႆး ၶႃႈၸုမ်းတီႈၸုမ်းဝႃႈ ၸွၼ်ႇလႆႈႁၼ်မၼ်းဢႃႈ ၸိုဝ်ႈပေႃႈမိူင်း မႄႈမိူင်းဢွၼ်ႇႁဝ်းၶႃႈၼၼ်ႉ။ ၼေႃႈ ၸင်ႇႁႂ်ႈပေႃးၶႅမ်ႉတႄႇမႃး မိူဝ်ႈၵိၼ်တႄႇၼွင်ႉမိူဝ်ႈၼွၼ်း ႁႂ်ႈပေႃးၵႄႈတွၼ်းၼုမ်ႇတၢင်း ပေႃးၶႅမ်ႉတႄႇမႃးၼုမ်ႇတၢင်း မႄႈၵူၼ်းႁဝ်းႁဝ်းၶႃႈ ၼႆမႃးတူၺ်းၸႂ်ၼၼ်ႉ ၵႃႈသေလႄႈ ၼွၵ်ႈၸႂ်ႁၵ်ႉၸႂ်ပႅင်း ၵူၼ်းၽၢႆႇၽၢႆႇ တႃႇၸဝ်ႈၸၢႆးၶႃႈ ၵႃႈၶၢႆပၼ်ဝႆႉ ၸုမ်းတီႈၼွၵ်ႈၼုမ်ႇတၢင်း လၢၼ် တႃႇၼွၵ်ႈၵႃႈၶၢႆပၼ်ဝႆႉ တႄႇမႃးတီႈလင် လုၵ်ႈလေႃးလၢၼ်လႄႈၶႃႈ။ သင်ဝႃႈၼႆ ဢဝ်တူၺ်းပၼ်ၶႃႈလူးၼႃႈ ၵေႃႈပဵၼ်ပီႈၶုၼ်ၸၢႆးသေႃး ၶွင်ၵေႃႉဢၼ်ပဵၼ်ၸဝ်ႈၸၢႆးၶဝ်ၼေႃႈ ဢမ်ႇဝႃႈၸဵမ်ဝၼ်းပီႈၸၢႆးၶဝ် လၢႆၵေႃႉလၢႆၵူၼ်း သူးမႃးၼေႃႈ ၼွင်ႉဢိူၺ်း ယႃႇပေသူးပႃးၸိူဝ်းႁဝ်း သူးပၼ်မႄႈထဝ်ႈၵူၼ်းလဝ်ႈ ႁႂ်ႈပေႃးလႆႈယူႇမူၼ်ႈယူႇသႃႇ ယေႃးၵႃႇပေႁႂ်ႈၸပ်းႁၢင်ႈၸပ်းတူဝ် ၶႃႈၼႆႉမီးဝႆႉၵူၼ်းၸိူဝ်းၸႃႉႁဝ်း လုၵ်ႈလၢၼ်ၼႆႉ ၸူမ်းပျေႃႇၸူမ်းမူၼ်ႈၸူမ်းၶူဝ်ၼႆႉ။ ၼေႃႈ ၼေႃႈ ၸုမ်းတီႈၶႃႈၼွင်ႉၶမ်းမႄႈၸဝ်ႈ တႅမ်ႈမႃးလုၵ်ႈၶုၼ်လုၵ်ႈမၢင် မႄႈၵူၼ်းထဝ်ႈႁဝ်းၼႆႉ မႃးၸွႆႈဢဵၼ်ၸွႆႈႁႅင်း ၵေႃႈၸင်ႇႁႂ်ႈသူးဝႆႉပၼ် ပေႃႈၵူၼ်းထဝ်ႈ ပၼ်မႄႈၵူၼ်းထဝ်ႈႁဝ်း သႃႇသိူဝ်ႇမူၼ်ႈၸႂ်။ ၼေႃႈ ၵေႃႈလႄႈ ၵေႃႈပဵၼ်ႁူမ်ႈၽွင်း ႁူမ်ႈၸွမ်း မႄႈၵူၼ်းထဝ်ႈ ၸဵမ်ပေႃႈၵူၼ်းထဝ်ႈၵဝ်ႇၽႃႉ မၼ်းၵေႃႈယႃႉပဵၼ်လုၵ်ႈၶုၼ်လုၵ်ႈမၢင် ၸဝ်ႈႁဝ်းၵူႈၵေႃႉၵူႈၵူၼ်း ႁႂ်ႈပေႃးမူၼ်ႈလူၼ်ႉ လုၵ်ႈပၢၼ်ၼၼ်ႉ ပဵၼ်ၵေႃႉႁၼ်ၵေႃႉသဵင်ႈ ၵေႃႉဢၼ်ပႂ်ႉတိုၼ်းလႄႈၼေႃႈ ပႂ်ႉယၢၼ်လႄႈထႅင်ႈ တီႈၼၼ်ႈ လမ်ႇလိူင်ႇ ထုင်ႉမိူင်းပၢင်ႁဝ်း လွတ်ႈၼႂ်းၶီႈလွတ်ႈမဝ်းၼႆႉလႄႈ ၵေႃႈၸႂ်ၵေႃႈၸူမ်းၼႃႇ သူမၼ်းၵႃႈလႃႈ ပၼ်ၼႆ ၸိူင်ႉၼႆ သိူဝ်းၸႂ်လႄႈၼေႃႈ။ ႁႂ်ႈၵၢင်ဝၼ်းတွၼ်ႈၶၢင်ႈ မၢၵ်ႇမႅင်ႇပီႈၼွင်ႉ ပေႃးလႆႈပၢင် ၸွမ်းတႃႇၼႃႈႁဝ်း ႁႂ်ႈပေႃးလႆႈသဝ်း ၸိၼ်ႇၵတ်းယဵၼ် လပ်းမဵဝ်းၶဵၼ် ၽႆးမႆႈႁုင်သႂ်။ ၶုၼ်ၵူႈၼၢင်း ၸိုင်ႁႂ်ႈသူၸဝ်ႈႁဝ်းၶႃႈ ပေႃးလႆႈပဵၼ် ပေႃႈလဵင်ႉမႄႈလဵင်ႉသထေး ပေႃႈမႂ်ႇမႂ်ႇ မိူဝ်းၼႃႈသေၵမ်း။ မႃးယဝ်ႉ သူၽၢၵ်ႇပၢၼ်ယၢင်ႇ ပေႃးၵူၼ်းၶဝ်ႈမႃး ၸဵမ်မႄႈၵူၼ်းၶဝ်ႈ တဵမ်ပီႈၶုၼ်လႄႈ ပီႈမၢင် ပီႈဢၢႆႈ ပီႈၼၢင်း ႁႂ်ႈပေႃးလႆႈမီးၵႅဝ်ႈငိုၼ်းၶမ်းၶမ်း ၸိုင်ႁႂ်ႈသူၸဝ်ႈၶႃႈ ပေႃးၶပ်ႉၵမ်ၼမ်လိူင်ဝၢၼ်ႈ ႁၼ်တေႃႇၸူဝ်ႈဢသၢၵ်ႈသူၸဝ်ႈၶႃႈ တေႁႂ်ႈမီးမႆႈမီးလႄႈ ႁၼ်တေႃႇၸူဝ်ႈဢသၢၵ်ႈသူၸဝ်ႈ ၵူႈၵေႃႉၵူႈၵူၼ်း။